မႂ်ႇသုင်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႃးႁူပ်ႉထူပ်းၵၼ် ယၢမ်းၵၢင်ၶမ်ႈ ၸွမ်းလၢႆးၵၢၼ်ၵဝ်ၶႃႈ ၸၢႆးၼမ်ႉပၼ်ႇ ၼႂ်းယိင်းသႅင်ၵေႃႈ ယွၼ်းတုၵ်ႉတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ၸူပ်းၸႅပ်းဢွၼ်ႇ ပွတ်းဢွၼ်ႇတွၼ်ႈၼိုင်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်း။ ႁဝ်းၶႃႈမႃးတူၺ်း ၵၢၼ်မိူင်းတႆးႁဝ်းၶႃႈၼႆႉ တိုၵ်ႉပဵၼ်တူင်ႇႁႅဝ်ႉ တိၵ်းတိၵ်းၼႃႇ ပီႈၼွင်ႉၼေႃႈ။ ၵၢၼ်မိူင်းၵၢၼ်သိုၵ်းတႆးႁဝ်းၶႃႈၼႆႉ ယင်းပဵၼ်တူင်ႇႁႅဝ်ႉ ယူႇပႃႈတႂ်ႈပိူၼ်ႈယူႇတိၵ်းတိၵ်း၊ တၢင်းႁဵတ်းတၢင်းသၢင်ႈၵေႃႈ ယူႇပႃႈတႂ်ႈပိူၼ်ႈယူႇတိၵ်းတိၵ်းၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ႁဝ်းၶႃႈမႃး ထွတ်ႇသိူဝ်ႈၶူဝ်းလၢႆးၵေႃႈပဵၼ်တႆး၊ ထွတ်ႇသိူဝ်ႈၶူဝ်းၶဵဝ်ၵေႃႈပဵၼ်တႆး ပီႈၼွင်ႉၶႃႈၼႃႇ။ ၸုမ်းလႂ်ၵေႃႈယဝ်ႉ တၢႆၼႆႉၵေႃႈပဵၼ်တႆး ပီႈၼွင်ႉၶႃႈၼေႃႈ။ ႁဝ်းမႃးတူၺ်းလႃႈ ၵူၺ်းၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ လူလႆႈမေႃလွမ်မေႃတူၺ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ မိူၼ်ၼင်ႇ ဢၢႆႈတႆးဢွၼ်ႇမၼ်းဢွၵ်ႇမႃးလၢတ်ႈဝႃႈ ပဵၼ် RCSS ၵႂႃႇႁႃလမ်းၸွၵ်ႇလမ်းယိုဝ်းလမ်းၸဝ်ႈ ဝႃႈၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးထၢမ်တူၺ်းလွင်ႈတၢင်း ဢၼ်ပဵၼ်တႄႉမၼ်းၼႆႉ ယၢမ်းၸိူင်ႉၼင်ႇၼၼ်ၼၼ်ႉၼႆႉ ႁႃဝႃႈ RCSS ၽိုတ်ႉဢဝ်ၶိုၼ်းတီႈယူႇၵဝ်ႇၶဝ် သမ်ႉဝႃႈၼႆ ဢၢႆႈတႆးဢွၼ်ႇမၼ်းဢွၵ်ႇမႃးလၢတ်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဝႃႈ ၶူဝ်းၶဵဝ်ပေႉယဝ်ႉ သမ်ႉမႃးတေမႃးယိုဝ်းဢဝ်ၶိုၼ်း မႃးသွၵ်ႈမႃးတေႃႇဢဝ်ၶိုၼ်း တီႈယူႇၶဝ် ဝႃႈၸိူင်ႉၼင်ႇၼႆ။ ဢၢႆႈတႆးဢွၼ်ႇဢိူၺ်း မႂ်းၸဵၼ်းၸႃးလီလီလႄႈ ၼႃႇ။ ပေႃးဢမ်ႇသိုဝ်ႈသမ်ႉဝႃႈၸႂ်ႈ၊ ပေႃးဢမ်ႇၸႂ်ႈသမ်ႉဝႃႈသိုဝ်ႈ။ ဢၼ်ႁဵတ်းယူႇယၢမ်းမိူဝ်ႈလဵဝ်ၼႆႉ ႁဵတ်းယူႇ ႁဵတ်းပၼ်ၽႂ် ႁဵတ်းၵွပ်ႈၽႂ် ၽႂ်ၸႂ်ႉႁဵတ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ ႁဵတ်းယဝ်ႉလႆႈဢီႈသင်။ ၼမ်ႉတွၼ်း တူၼ်တႃႇ တႆးတင်းသွင်ၸုမ်းၼႆႉ မၼ်းလႆႈဢီႈသင်လၢႆလၢႆၼႆႉ ဢၼ်ပဵၼ်တႄႉမၼ်းတႄႉ လူင်းမႃးသွၵ်ႈမႃးတေႃႇ RCSS ၵွပ်ႈပိူဝ်ႈ မီးသိုၵ်းဝႃႉ သႂ်ႇၶူဝ်း SSPP သေယဝ်ႉ ပႃးတင်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ႁေ ၼေႃႈ ၸင်ႇဝႃႈ ၶွမ်ႇမိဝ်ႇၼိတ်ႉၶူဝ်းၶဵဝ် လၢဝ်လႅင်ၼႆႉၼႃႇ ပီႈၼွင်ႉၼေႃႈ မႃးသွၵ်ႈမႃးတေႃႇ RCSS ၼၼ်ႉလႄႈ တီႈတႄႉတႄႉ ၵွပ်ႈပိူဝ်ႈပိူၼ်ႈယူႇပွတ်းၸၢၼ်းၼႆႉလူး ပီႈၼွင်ႉၵၼ်ၼေႃႈ။ ဢၢႆႈတႆးဢွၼ်ႇမၼ်းဢွၵ်ႇမႃးလၢတ်ႈၼၼ်ႉ ပဵၼ်ၽၢႆႇမၼ်းမႅၼ်ႈမူတ်းမူတ်း ပီႈၼွင်ႉၵၼ်ၼႃႇ ပဵၼ်ၽၢႆႇမၼ်းမႅၼ်ႈမူတ်းမူတ်းၼႃႇ။ ပေႃးႁဝ်းမႃးတူၺ်း တိုၵ်းၵွပ်ႈပိူဝ်ႈသင် တိုၵ်းယဝ်ႉလႆႈဢီႈသင် တိုၵ်းယွၼ်ႉသင် ဢၼ်ႁဝ်းႁိမ်ၼႃႈတီႈၵၼ်ၼႆႉၼႃႇ တႆးတေႃႇတႆး ပေႃးပဵၼ်ၸိူင်ႉၼၼ်ၼႃႇ တီႈတႄႉမၼ်းတႄႉ ဢၼ်ၼႃႇမႄႇ ၸိုဝ်ႈသဵင်ဢွၵ်ႇတႄႉဝႃႈပဵၼ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ် မၼ်းၵေႃႈပဵၼ်ဝႃႉၼၼ်ႉဢေႃႈၶႃႈၼႃႇ။ တီႈတႄႉတႄႉ ဝႃႉၵေႃႈႁိမ်ဢဝ်တီႈယူႇတီႈတၼ်းသဝ်း RCSS ၶွင်ႇသီႇၶိုၼ်းၸိုင်ႈတႆးၵူၺ်း။ ၶူဝ်းၶဵဝ်ၵေႃႈပဵၼ်ဝႃႉ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၵေႃႈပဵၼ်ဝႃႉ ဝႃႉၵေႃႈပဵၼ်ၶူဝ်းၶဵဝ်ၵေႃႈ တီႈတႄႉတႄႉ ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း လူဝ်ႇလႆႈပွင်ႇၸႂ်ၵၼ်ၵႃႈၼႆႉ လူဝ်ႇလႆႈပွင်ႇၸႂ်ၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼႃႇ။ တိုၵ်းယဝ်ႉလႆႈဢီႈသင် ႁိမ်ၼႃႈတီႈၵၼ်ယဝ်ႉလႆႈဢီႈသင် ႁဝ်းႁႃးၼင်ႇၵၼ်ႁိမ်ၵၼ် ပေႃးႁဝ်းၼႃႈတႆးၼင်ႇၵၼ်တႄႉၼႃႇ ဢၼ်ၼႆႉမၼ်းၸႂ်ႈလူး ပီႈၼွင်ႉႁဝ်းၶႃႈ။ ဝႃႉသႂ်ႇသိုၵ်းပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်သေ ႁူမ်ႈပႃးတင်းၶူဝ်းၶဵဝ်ႁေၼႆႉ မႃးႁိမ်ၼႃႈတီႈ RCSS ၼႆႉ မၼ်းပွင်ႇဝႃႈ ဝႃႉႁိမ်ဢဝ်ၼႃႈလိၼ် ၼႂ်းၵမ်မိုဝ်းတႆးႁဝ်းၶႃႈ တီႈတႄႉမၼ်းတႄႉၼႃႇ ႁိမ်ဢဝ်ၼႃႈလိၼ် ၼႂ်းၵမ်မိုဝ်းတႆး ႁိမ်ဢဝ်ပေႃႈမႄႈၵူၼ်းမိူင်း ႁိမ်ဢဝ်သၽႃႇဝ ၵူႈသမ်ႇသႅၼ်းပိူင်ၶွင်တႆးႁဝ်း ပီႈၼွင်ႉၼႃႇ။ ဢၼ်ၵူၼ်းႁဵတ်းပႃႈတႂ်ႈမၼ်းသမ်ႉပဵၼ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ပိုတ်းယိုဝ်းၵၼ်မိူဝ်ႈလဵဝ်ၼႆႉ ၽွၼ်းလီမၼ်း ၽႅၼ်ႇလိၼ်တႆးႁဝ်းလႆႈဢီႈသင် ပေႃးဝႃႈတႆးတေႃႇတႆးဝႃႈၼႆၸိုင် ထတ်းသၢင်ၵေႃႈလႆႈ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ၼႃႇ ႁဝ်းလၢတ်ႈတီႈသိုဝ်ႈၼေႃႈ ဢဝ်တင်းသွင်မူႇသွင်ၸုမ်းၼႃႇ ႁဝ်းလႆႈဢီႈသင် ယိုဝ်းၵၼ်ၼၼ်ႉလႆႈဢီႈသင် ႁိမ်ၵၼ်ယူႇၼၼ်ႉလႆႈဢီႈသင် ပေႃႈမႄႈၵူၼ်းမိူင်းတႆးလႆႈဢီႈသင် ၽႅၼ်ႇလိၼ်တႆးႁဝ်းလႆႈဢီႈသင် သၽႃႇဝၶွင်တႆးႁဝ်း လႆႈၽွၼ်းလီ တီႈႁဝ်းယိုဝ်းၵၼ်ၼႆႉ ဢီႈၵွပ်ႈသင်လၢႆလၢႆၼႆႉ လူဝ်ႇလႆႈထတ်းတူၺ်း ပီႈၼွင်ႉႁဝ်းၶႃႈၼႃႇ။ ပေႃးမႃးထတ်းတူၺ်း ၸွမ်းငဝ်းလၢႆးမိူဝ်ႈလဵဝ်ၼႆႉၼႆႉ တႆးႁဝ်းၶႃႈၼႆႉ ယင်းတူၵ်းယူႇၼႂ်းၵမ်မိုဝ်းပိူၼ်ႈယူႇတိၵ်းတိၵ်း မိူဝ်ႈလဵဝ်တေ ၽုတ်းပေႃႇဢွၵ်ႇလႆႈ ပူၼ်ႉပႅၼ် တႂ်ႈတီႈတိၼ်မိုဝ်းပိူၼ်ႈ တႂ်ႈတိၼ်ပိူၼ်ႈ တႂ်ႈမိုဝ်းပိူၼ်ႈ တႂ်ႈဢေႃးၸႃႇဢႃႇၼႃႇပိူၼ်ႈ တႂ်ႈႁူမ်ႈငဝ်းပိူၼ်ႈၼႃႇ ပီႈၼွင်ႉၶႃႈၼေႃႈ။ မိူဝ်ႈလဵဝ်တေပူၼ်ႉလႆႈၼႃႇ ပီႈၼွင်ႉၶႃႈ။ ဢဝ်မႃးတူၺ်း လွင်ႈႁိမ်ၼႃႈတီႈၼႃႈလိၼ်ၵၼ်ယူႇတိၵ်းတိၵ်းၼႆႉၼႃႇ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈ ပီႈၼွင်ႉၵူၼ်းမိူင်းတႆး လူဝ်ႇလႆႈပွင်ႇၸႂ်။ ပေႃးဢွၵ်ႇၸိုဝ်ႈသမ်ႉ ဢွၵ်ႇၸိုဝ်ႈၶူဝ်းၶဵဝ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်၊ ပေႃးယိုဝ်းသမ်ႉပဵၼ်ဝႃႉ သိုၵ်းဝႃႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵူၼ်းမိူင်းတႆးႁဝ်းၶႃႈ ၵူဝ်ၵူၼ်းမိူင်းတႆးႁဝ်းၶႃႈ လႆႈႁူႉတူဝ် လႆႈသုၵ်ႈမႃးဢေႃႈ လႆႈသုၵ်ႈလၢင်ႉၼႃႈလၢင်ႉတႃ လႆႈလၢင်ႉမၢၵ်ႇတႃသေၼႆ တူၺ်းဝႃႈ ပေႃးဝႃႉယိုဝ်းမဵဝ်းလဵဝ်တႄႉ ဝႃႉၼႆႉ မႃးႁိမ်ၼႃႈတီႈ မႃးယိုဝ်းမိူင်းတႆး မႃးမိူင်းတႆး မႃးၽႅၼ်ႇလိၼ်တႆး မႃးၸိူဝ်ႉၶိူဝ်းတႆး မႃးၼႃႈတီႈတႅင်ႈ ၶႂၢၵ်ႈၼႃႈတီႈထႅင်ႈၼႆၼႃႇ ပီႈၼွင်ႉ ၸင်ႇဝႃႈ သႂ်ႇသိုၵ်းၶူဝ်း ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးသေ ႁဵတ်းၵႂႃႇ ၵမ်းၼၼ်ႉ ႁဵတ်းသၢင်ႈၵႂႃႇ ၼင်ႇႁိုဝ်လႆႈလွၵ်ႇၵူၼ်းမိူင်းတႆးႁဝ်းၶႃႈ လွၵ်ႇသင်ႇၶႃႇရႁၢၼ်းႁဝ်းၶႃႈ လွၵ်ႇၶူးသမ်ႇသႅၼ်းပိူင်ၼိူဝ်တႆးႁဝ်းၶႃႈၼႆႉ လွၵ်ႇပႃးသိုၵ်းၶူဝ်းၶဵဝ် ၵွပ်ႈပိူဝ်ႈ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးႁဝ်းၶႃႈၼႆႉ ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးၼႆႉၵေႃႈ တိတ်းၼီႈတိတ်းသိၼ်ပိူၼ်ႈ ၼမ်ၼႃႇဢႃးလႃးလႄႈ ဢမ်ႇၸၢင်ႈႁိုဝ်ၼႃႇ ပီႈၼွင်ႉၵေႃႈလႆႈသၢႆႈၼီႈ လုၵ်ႈၼီႈလႄႈတင်း ၸဝ်ႈၼီႈၼႃႇ ပီႈၼွင်ႉ ၸဝ်ႈၼီႈသမ်ႉပဵၼ်ဝႃႉ လုၵ်ႈၼီႈသမ်ႉပဵၼ်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ၵွပ်ႈပိူဝ်ႈၼၼ် ဢၼ်ႁဵတ်းယူႇယၢမ်းလဵဝ်ၼႆႉ ပေႃးဝႃႈဢၼ်ႁဵတ်းၵၢၼ်တႆးၼႆႉ တႆးႁဝ်းလႆႈဢီႈသင် ထတ်းတူၺ်းလႄႈ ပေႃးႁဵတ်းၵၢၼ်ၸိူဝ်ႉၶိူဝ်းတႆး တႆးႁဝ်းလႆႈဢီႈသင် ႁဝ်းၶႃႈသုမ်းပွတ်းႁွင်ႇၼႆႉၵေႃႈ ပေႃးသုမ်းတႄႉသုမ်းဝႃႈၼႆ ပီႈၼွင်ႉၼႃႇ ၶူဝ်းလၢႆးၵေႃႈဢမ်ႇလႆႈ ၶူဝ်းၶဵဝ်ၵေႃႈဢမ်ႇလႆႈ ႁဝ်းလၢတ်ႈသိုဝ်ႈသိုဝ်ႈၼေႃႈ လၢတ်ႈဢၼ်တႄႉဢၼ်မၢၼ်ႇမၼ်း ၶူဝ်းလၢႆးၵေႃႈဢမ်ႇလႆႈ ၶူဝ်းၶဵဝ်ၵေႃႈဢမ်ႇလႆႈ ႁဝ်းသုမ်းပၼ်သိုၵ်းပီႈၼွင်ႉၸၢဝ်းၶိူဝ်းႁဝ်း ႁဝ်းသုမ်းမၼ်းမႃးၼႆႉ သုမ်းၵႃႈလုမ်းလုမ်း သုမ်းတႃႇတႆးႁဝ်းၶႃႈ သုမ်းၵႃႈလုမ်းလုမ်း သုမ်းပႅတ်ႈမူတ်းမူတ်း ဢဝ်မႃး ၽၢပ်ႈလူမ်ႈၼႆႉ ၵႂၢမ်းထႆး ၽၢပ်ႈလူမ်ႈၼႆႉ ဢဝ်မႃးတူၺ်းလွင်ႈ ၽွၼ်းလီတင်းမူတ်းၼႃႇ ၽွၼ်းလီတင်းမူတ်း တႆးႁဝ်းဢမ်ႇလႆႈသင် ၽွၼ်းၸႃႉတင်းမူတ်းၼႆႉ တႆးႁဝ်းၶႃႈလႆႈသုမ်းမူတ်း ၵူႈသမ်ႇၸႅၼ်ႇပဵင်း သုမ်းပွတ်းႁွင်ႇၵေႃႈ ၶူဝ်းၶဵဝ် ၶူဝ်းလၢႆးသုမ်းပွတ်းႁွင်ႇပၼ်ၶူဝ်းၶဵဝ် ၶူဝ်းၶဵဝ်သုမ်းပွတ်းႁွင်ႇပၼ်သိုၵ်းၸၢဝ်းၶိူဝ်း သိုၵ်းၸၢဝ်းၶိူဝ်းၶဝ်သမ်ႉ ပိူၼ်ႈဢမ်ႇလႆႈ ၼႃႈတီႈၵုမ်းၵမ် ပိူၼ်ႈလႆႈဢုပ်ႉပိူင်ႇၽွင်းငမ်း ပိူၼ်ႈလႆႈဝၢင်းၽႅၼ် တႃႇတေဢုပ်ႉပိူင်ႇၽွင်းငမ်း တႃႇတေပဵၼ်ၼႃႈတီႈပိူၼ်ႈ ပိူၼ်ႈလွမ်ႉႁူဝ်ႉ ပိူၼ်ႈလွမ်ႉႁူဝ်ႉ တီႈသူၼ်တီႈႁႆႈတီႈၼႃးပိူၼ်ႈ ဢၼ်ပိူၼ်ႈလႆႈၼၼ်ႉယဝ်ႉၼႆ ၵမ်းၼႆႉ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးႁဝ်းၶႃႈ ၸဵၼ်ႇၸႃးဝူၼ်ႉတူၺ်းလီလူး ဢၼ်ႁဵတ်းမိူဝ်ႈလဵဝ်ၼႆႉ ႁဵတ်းပၼ်ပုၼ်ႈတႃႇၽႂ် ယၢင်ႈၸွမ်းၽႂ်ၼႆ ၽႂ်ပဵၼ်ငဝ်းမၼ်း ၽႂ်ပဵၼ်ၵေႃႉၽူႈဢီး ၽူႈယူႇတၢင်းလင်ၼႆ ဢီးၼမ်ၶဝ်ႈမႃးႁႃဢပျၢတ်ႈ ႁႃတၢင်းၽိတ်း မႃးယိုဝ်းၵၼ်တင်း RCSS ၶွင်ႇသီႇၶိုၼ်းတႆးၼႆႉ ႁဝ်းလႆႈဢီႈသင်လႃႇၼႆ ပေႃႈမႄႈၵူၼ်းမိူင်းလႆႈသင်လႃႇၼႆ ၵေႃႈႁၼ်လူး။ မိူဝ်ႈလဵဝ်ယင်းမီးယူႇလူး ၵူၼ်းပၢႆႈၽေး ၵူၼ်းပၢႆႈၽေးသိုၵ်း ၵူၼ်းပၢႆႈၽေးသိုၵ်းၵေႃႈယင်းမီးယူႇလူး။ ဢၼ်ၼႆႉၵေႃႈ ၶႂ်ႈႁႂ်ႈဝုၼ်ႇၸဝ်ႈဢၼ်ႁေႃးတြႃးၼၼ်ႉ ၵႂႃႇႁွင်ႉဢဝ်ၵူၼ်းပၢႆႈၽေး မိူဝ်းယူႇၸွမ်းႁိူၼ်းၸွမ်းႁေသေ မိူဝ်းဢဝ်ႁူမ်ႇလူမ်ႈပၼ် မိူဝ်းသၢင်ႈပၼ် တၢင်းသဵၼ်ႈတႃႈသၢႆတၢင်း မိူဝ်းသၢင်ႈပၼ်ႁိူၼ်းယေး မိူဝ်းသၢင်ႈပၼ်ၾႆးၾႃႉ မိူဝ်းသၢင်ႈပၼ်ႁူင်းယႃယႃ မိူဝ်းသၢင်ႈပၼ် ႁူင်းႁဵၼ်းပၼ်ၼမ်ၼမ်။ ဢၼ်မုၼ်ၸဝ်ႈႁေႃးတြႃးၼၼ်ႉဝႃႈ ပွႆႇၽႃႈပႅတ်ႈဝၢၼ်ႈပႅတ်ႈမိူင်း ႁဵတ်းသင်လႃႇ ဢၼ်ဝႃႈႁင်းၵူၼ်းမိူင်းထႆးၼၼ်ႉ ဢၼ်ၵူၼ်းပၢႆႈၽေးယူႇၼႂ်းမိူင်းတႆးၼၼ်ႉၵေႃႈ ႁွင်ႉဢဝ်ၶိုၼ်း မိူဝ်းႁွင်ႉဢဝ်ၶိုၼ်းသေၼႃႇ။ ဢၼ်မုၼ်ၸဝ်ႈႁေႃးတြႃး မိူဝ်းႁွင်ႉဢဝ်ၶိုၼ်းၶႃႈလႄႈ။ ၵျွင်းဢၼ်ႁၢမ်းၼၼ်ႉၵေႃႈ ႁွင်ႉမုၼ်ၸဝ်ႈမိူဝ်းယူႇၶိုၼ်းၶႃႈလႄႈၼႃႇ။ ၵျွင်းဢၼ်ႁၢမ်းၼၼ်ႉၵေႃႈ မိူဝ်းႁွင်ႉဢဝ်ၶိုၼ်းၶႃႈလႄႈ။ မိူဝ်းႁွင်ႉဢဝ်ယူႇၸွမ်းၵျွင်းၶိုၼ်းၼႃႇ ယႃႇႁႂ်ႈမၼ်းႁၢမ်းၼႃႇ။ ဢၼ်ၼႆႉၵေႃႈ မုၼ်ၸဝ်ႈပႃးၼၼ်ႉ မုၼ်ၸဝ်ႈဢၼ်ႁေႃးတြႃး ဢၼ်ႁေႃးၼၼ်ႉၼႃႇဝႃႈ ၸၢင်ႈႁဵတ်း ထမ်ႇမႁဵတ်းမိူင်းထႆး ယူႇမိူင်းထႆး သမ်ႉပွႆႇၽႃႈပႅတ်ႈ တီႈလိၼ် တီႈႁိူၼ်း တီႈယေးၼႆၼႃႇ။ ၸဵၼ်ႇၸႃႇလူး ပီႈၼွင်ႉႁဝ်းၶႃႈ ၸဵၼ်ႇၸႃႇလီလီလူး ၵမ်းၶႃႈ ပီႈၼွင်ႉၼေႃႈ။ ယႃႇပေဝႃႈ ၵူၼ်းပၢႆႈၶဝ်ႈမိူင်းထႆးဢႃႈ ဢၼ်ၵူၼ်းဢၼ်ပၢႆႈယူႇ ပဵၼ်ၵူၼ်းပၢႆႈၽေးယူႇၼႂ်းမိူင်းတႆးၵေႃႈၼၼ်ႉ ဝုၼ်ႇၸဝ်ႈပႃးၼၼ်ႉ မၼ်းႁၼ်ၶႃႈ။ ႁႅမ်မႃး မၼ်းႁႅင်းၸဝ်ႈ မၼ်းမႃးႁေႃးဢဝ် သူယႃႇပၢႆႈႁိူၼ်းသူလႄႈ မိူဝ်းယူႇၸွမ်းႁိူၼ်းသူလႄႈ မိူဝ်းယူႇၸွမ်းဝၢၼ်ႈသူလႄႈ မိူဝ်းယူႇၸွမ်းလိၼ်သူလႄႈ ၼႃးသူလႄႈ ႁႆႈသူလႄႈ သူၼ်သူလႄႈၼႆ ႁႅင်းမၼ်းႁေႃး မိူဝ်းႁေႃး မိူဝ်းႁေႃးပၼ်တြႃးၶဝ်လႄႈ သူယႃႇပေပၢႆႈ မီးႁဝ်းဝုၼ်ႇၸဝ်ႈယူႇၵႃႈၼႆႈယူႇၼႃႇၼႆ။ ၵျွင်းၵေႃႈ ယႃႇပေ ဝုၼ်ႇၸဝ်ႈဢၼ်ပၢႆႈၵႂႃႇ ဢၼ်ၶၢႆႉၵႂႃႇၼၼ်ႉၵေႃႈ မႃးယူႇၸွမ်းၶိုၼ်းလႄႈၼႃႇ ၵျွင်းႁဝ်းတေႁၢမ်းမိူဝ်း ၵျွင်းႁဝ်းတေႁၢမ်းမိူဝ်း တီႈလိၼ်သႃႇသၼႃႇ တေႃႇၶမ်းၽြႃးပဵၼ်ၸဝ်ႈ တေႁူၵ်းတေႁၢမ်းမိူဝ်းၼႆၵေႃႈ ႁွင်ႉဢဝ်ၶိုၼ်းလႄႈ ႁွင်ႉဢဝ်ၶိုၼ်းၵႃႈၼၼ်ႉမိူဝ်းလႄႈ ၼႃႇ ဢၼ်ၼႆႉၵေႃႈ ႁၼ်ၼၼ်ႉၼႃႇ ၶူဝ်းၶဵဝ်ႁဵတ်းၸိူင်ႉႁိုဝ် ၵူၼ်းပၢႆႈၽေးတေႃႇမိူဝ်ႈလဵဝ်ၼႆႉၼႃႇ ဢၼ်ၶူဝ်းၶဵဝ်ႁဵတ်းတိၵ်းတိၵ်းၼႆႉ မၼ်းသၢင်ႈပၼ်ႁႃပၼ် ပေႃႈမႄႈၵူၼ်းမိူင်းတႆး လႄႈ ၽႅၼ်ႇလိၼ်တႆး ၸိူဝ်ႉၸၢတ်ႈတႆး ၸိူဝ်ႉၶိူဝ်းတႆးႁဝ်းၶႃႈ တိၵ်းတိၵ်းၼႆႉ သမ်ႉပေႃးမီးတၢင်းပိၼ်ႇပၢႆႇလႅၵ်ႈလၢႆႈသေဢိတ်းဢဝ် ၼႆ ပီႈၼွင်ႉၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ပေႃးလီဝူၼ်ႉလီတူၺ်းဢႃႈ ၶႂ်ႈဝႃႈႁိုဝ်လႄႈဝႃႈ ဢမ်ႇၸႂ်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ မိူင်းမၢၼ်ႈ မိူင်းတႆးၼႆႉၼေႃႈ ႁဝ်းတူၺ်းမိူင်းလေႇပႃႇၼွၼ်ႇ လေႇပႃႇၼွၼ်ႇၼႆႉၼႃႇ ပီႈၼွင်ႉၼေႃႈ လေႇပႃႇၼွၼ်ႇၼႆႉ ပဵၼ်ဢသူဝ်းယႃႉ ႁူႇတီႇၼႆႉသမ်ႉ ပဵၼ်ၵူၼ်းလုၵ်ႉၽိုၼ်ႉ ၸုမ်းၼိုင်ႈ ပီႈၼွင်ႉၶႃႈၼႃႇ။ မၼ်းမိူၼ်မိူင်းမၢၼ်ႈၼႆႉလီလီ မၢၼ်ႈသမ်ႉပဵၼ်ဢသူဝ်းယႃႉ ဝႃႉသမ်ႉပဵၼ်ၸုမ်းသိုၵ်း ႁူႇတီႇ ဢၼ်ဝႃႈၼၼ်ႉ ဢၸူဝ်းယႃႉမိူင်းမၢၼ်ႈသမ်ႉ ဢမ်ႇဢုပ်ႉပိူင်ႇလႆႈ ၼႂ်းတွၼ်ႈလိၼ်ၵုမ်းၵမ်ဝႃႉၼႆႉ ဢၸူဝ်းယႃႉၵေႃႈ ၶဝ်ႈဢမ်ႇထိုင်။ မိူၼ်ၼင်ႇၸုမ်းႁူႇတီႇ ယူႇၼႂ်းလေႇပႃႇၼွၼ်ႇ ဢၼ်ဢိသရေးၵေႃႈ ယိုဝ်းပႅတ်ႈၼၼ်ႉၵေႃႈ ဢၸူဝ်းယႃႉလေႇပႃႇၼွၼ်ႇၵေႃႈ ၶဝ်ႈဢမ်ႇလႆႈ ၶဝ်ႈဢမ်ႇထိုင် ပီႈၼွင်ႉၶဝ်ၼႃႇ မၼ်းမိူၼ်ၸိူင်ႉၼၼ်ၼႃႇ။ မိူၼ်မိူင်းမၢၼ်ႈ မိူၼ်လေႇပႃႇၼွၼ်ႇလႄႈတင်း ဢိသရေးၶဝ် ယိုဝ်းၵၼ်မူတ်းယဝ်ႉၼႆ။ ဢိသရေးမၼ်းယိုဝ်းၸုမ်းႁူႇတီႇ ဢၼ်ဝႃႈၼၼ်ႉ မၼ်းယူႇပွတ်းတွၼ်ႈတၢင်းတႂ်ႈၼႃႇ ပီႈၼွင်ႉၶဝ် ပဵၼ်ၸုမ်းၼိုင်ႈ မၼ်းဢုပ်ႉပိူင်ႇၽွင်းငမ်း ဢုပ်ႉပိူင်ႇၽွင်းငမ်း ပွတ်းတွၼ်ႈၼိုင်ႈ ဢၸူဝ်းယႃႉလေႇပႃႇၼွၼ်ႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ယဝ်ႉၵေႃႈ မၼ်းမီးၽႅၼ်ၵၢၼ် တႃႇတေဢူမ်ဢိုၼ် ဢၸူဝ်းယႃႉလေႇပႃႇၼွၼ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ လေႇပႃႇၼွၼ်ႇၼႆႉၵေႃႈ ဢမ်ႇၸၢင်ႈႁိုဝ် မိူၼ်ၼင်ႇမၢၼ်ႈၼႆႉ တင်းဝႃႉၼႆႉ ပီႈၼွင်ႉၼႃႇ။ မိူၼ်ၼင်ႇမၢၼ်ႈၼႆႉ တင်းဝႃႉၼႆႉ ပုင်ႇတႅၵ်ႇၼၼ်ႉၼႃႇ ဝႃႉၼႆႉ မၢၼ်ႈၵေႃႈ ဢမ်ႇၸၢင်ႈႁိုဝ် ၵေႃႈမၼ်းၶုပ်ႉၽိုတ်ႉၶဝ်ႈ ၽိုတ်ႉၶဝ်ႈၸွမ်း ၽိုတ်ႉၶဝ်ႈ ၽိုတ်ႉၶဝ်ႈ ၽိုတ်ႉၶဝ်ႈၼႆႉ မၢၼ်ႈၵေႃႈ ဢမ်ႇၸၢင်ႈဝႃႈႁိုဝ် ၵွပ်ႈပိူဝ်ႈၶႄႇၼုၼ်လင်မၼ်း။ ဢၢႆႈၸုမ်းႁူႇတီႇၼႆႉၼႃႇ ၽႂ်ၼုၼ်လင် ၽႂ်ယူႇတၢင်းလင်မၼ်းၼႃႇ ၽႂ်ပၢမ်ႉထွၵ်ႈမၼ်းၼႃႇ ၼႆႉသမ်ႉပဵၼ်ဢီႇရၢၼ်ႇၼႃႇ ပီႈၼွင်ႉၶဝ်ၼႃႇ။ ၼၼ်ႉၵေႃႈ မိူၼ်မိူင်းမၢၼ်ႈၼႆႉ ပီႈၼွင်ႉၶဝ်ၼႃႇ ဢၼ်တီႈလေႇပႃႇၼွၼ်ႇၶဝ် သုၵ်ႉသၵ်ႉ ၼႂ်းဢိသရေးၶဝ်ယိုဝ်းၼၼ်ႉ ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ဝႃႉၼႆႉၵေႃႈ ဢမ်ႇၸႂ်ႈတႄႉၵေႃႈ ဢဝ်တီႈပၢင်သၢင်းၵူၺ်း။ ၵမ်းၼႆႉ ဝႃႉၼႆႉ ၶႂၢၵ်ႈမႃးၼင်ႈပွတ်းႁွင်ႇၼႆႉ မႃးယူႇၸွမ်းသိုၵ်းၶူဝ်းၶဵဝ် မႃးၵဵပ်းသိုၵ်း မႃးၵဵပ်းၶဝ်ႈၵဵပ်းငိုၼ်း မႃးၵဵပ်းၶွၼ်ႇ ၸိူင်ႉၸိူဝ်းၼၼ်ႉၼႆႉ ပီႈၼွင်ႉႁဝ်းဝူၼ်ႉလီလူး။ မၼ်းမႃးႁဵတ်းပၼ်ၵၢၼ်တႆးႁဝ်းၼႆႉ ဢမ်ႇၸႂ်ႈလူး။ မၼ်းမႃးႁဵတ်းၵၢၼ်တႃႇဝႃႉၵေႃႈလူး ပီႈၼွင်ႉၶႃႈ။ ဝႃႉလႆႈတီႈလိၼ်ၵႃႈလႂ် ဝႃႉၵေႃႈပူၵ်းၸွမ်ပိဝ်ၵႃႈၼၼ်ႉ။ ပီႈၼွင်ႉႁဝ်းၼႆႉလူး ၼႂ်းၽႅၼ်ႇလိၼ်တႆးႁဝ်းၼႆႉ လူဝ်ႇလႆႈပူၵ်းလိူင်ၶဵဝ်လႅင် တီႈတႄႉၼႆႉ သမ်ႉပူၵ်းၸွမ်ပိဝ်ဝႃႉလူး။ ပေႃးပိူၼ်ႈပူၵ်းၸွမ်ပိဝ်ဝႃႉ မၼ်းပွင်ႇဝႃႈ ၼႃႈလိၼ်ပိူၼ်ႈ တီႈဢုပ်ႉပိူင်ႇပိူၼ်ႈ တီႈၶွင်ငမ်းပိူၼ်ႈ တီႈၵုမ်းၵမ်ပိူၼ်ႈ ပိူၼ်ႈလႆႈၵႂႃႇၵမ်းၼႆႉ ၶူဝ်းၶဵဝ်တေတိုၵ်းဢဝ်ၼႆၵေႃႈ သမ်ႉဢမ်ႇလႆႈ၊ ၶူဝ်းလၢႆးၶဝ်တေတိုၵ်းဢဝ်ၼႆၵေႃႈ သမ်ႉဢမ်ႇလႆႈ။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၼႆႉလူး ဝူၼ်ႉလႆႈလီၶႃႈလႄႈလူး။ ပုၼ်ႈတႃႇၽႅၼ်ႇလိၼ်တႆးႁဝ်းၼႆႉ သမ်ႉမွင်းႁႆႈငႃႈငႃႈၼႆႉ ၶူဝ်းၶဵဝ်ၼႆႉ သၢင်ႈပၼ်ႁႃတိၵ်းတိၵ်းၼႆႉ ပီႈၼွင်ႉႁဝ်းၼႆႉလီလႄႈ ယင်းသမ်ႉဢုပ်ႇၵၼ်လႆႈလီ ၵေႃႈ ၵွပ်ႈပိူဝ်ႈသင်ၼႆ ၵဝ်ၶႃႈလၢတ်ႈလူး မၼ်းဢုပ်ႇဢမ်ႇလႆႈၼႆ ပီႈၼွင်ႉႁဝ်းၼႃႇ။ ၶႂ်ႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပွင်ႇၸႂ်သေၵမ်း ဢၼ်ပဵၼ်ယူႇပွတ်းႁွင်ႇၼၼ်ႉ ၶႂ်ႈပွင်ႇၸႂ်သေၵမ်း။ မၢင်မဵဝ်းၼႆႉ ပိူၼ်ႈဢဝ်ဝုတ်ႉထု မႃးလွၵ်ႇၼႃႈလွၵ်ႇတႃႁဝ်း၊ ပိူၼ်ႈဢဝ်လွင်ႈၶိုၼ်ႈယႂ်ႇ မၢင်သဵၼ်ႈမၢင်မဵဝ်း မၢင်သဵၼ်ႈတၢင်းႁႂ်ႈမႃးလွၵ်ႇတႃႁဝ်း မႃးၽၢမ်းတႃႁဝ်းၵႂႃႇ မိူၼ်မျၢတ်ႈလႄႈၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇ သိုၵ်းဝႃႉၶဝ်ႁဵတ်းၼႆႉ ႁဵတ်းဢမ်ႇလဵဝ်ၼႆႉ မျၢတ်ႈလႄႈ ပိၵ်ႉၼႃႈပိၵ်ႉတႃ သိုၵ်းၶူဝ်းၶဵဝ်ႁေ ႁဵတ်းလႄႈဢဝ်လႄႈ ပၢတ်ႇလႄႈ ႁဵတ်းလႄႈဢဝ်လႄႈ ပၢတ်ႇလႄႈ ႁဵတ်းလႄႈဢဝ်လႄႈ ပၢတ်ႇလႄႈ ႁဵတ်းၼႆတိၵ်းတိၵ်း မႃးမိူဝ်းၸိုၼ်းယၢမ်း ဢဝ်လႄႈ ဢဝ်လႄႈ ၵွပ်ႈပိူဝ်ႈပိူၼ်ႈပၼ်မႃး မိူဝ်းၸိုၼ်းယၢမ်း ပိူၼ်ႈပၼ်ယိုဝ်း ပေႃးယိုဝ်းမႃးၵမ်းၼႆႉ ၶူဝ်းၶဵဝ်သမ်ႉလႆႈ ပေႉ RCSS ဝႃႈပေႉ RCSS ၵမ်းၼႆႉ ဝႃႉသမ်ႉဢဝ် ပေႃးဝႃႉဢဝ်ၵမ်းၼႆႉ ဝႃႉသမ်ႉလႆႈ သိုၵ်းဝႃႉသမ်ႉလႆႈတၢႆလူး ၵမ်းၼၼ်ႉ မၼ်းသိုၵ်း ပေႃးမီးၵူၼ်းမိူင်းတႆးတၢႆ ၶူဝ်းလၢႆးတၢႆ ဝႃႉၵေႃႈၸႂ်လီ၊ ၶူဝ်းၶဵဝ်တၢႆ ဝႃႉၵေႃႈၸႂ်လီ၊ ၵူၼ်းမိူင်းပၢႆႈ ဝႃႉၵေႃႈၸႂ်လီ။ ဢၼ်မုၼ်ၸဝ်ႈပႃးၼၼ်ႉ မၼ်းႁေႃႈၼၼ်ႉ ႁႅင်းမၼ်းဢမ်ႇဝူၼ်ႉတူၺ်း။ ၶူဝ်းလၢႆးတၢႆ ဝႃႉၵေႃႈၸႂ်လီ၊ သိုၵ်းပွတ်းႁွင်ႇၶဝ်ၸႂ်လီမူတ်းဢႃႈ၊ ၸုမ်းဢူၺ်းလီၶဝ်ၸႂ်လီမူတ်းဢႃႈ။ ၶူဝ်းၶဵဝ်တၢႆၼိုင်ႈ တၢႆၼမ်ၵႃႈၼိုင်ႈလီၵႃႈၼၼ်ႉ ပိူၼ်ႈတိုၼ်းၸႂ်လီမူတ်းဢႃႈ။ သိုၵ်းဢူၺ်းလီၶဝ် ဝႃႉၶဝ် မၢၼ်ႈဢၼ်ၼႆႉၼႃႇ ဢမ်ႇဝႃႈၶူဝ်းလၢႆးတၢႆ ဢမ်ႇဝႃႈၶူဝ်းၶဵဝ်တၢႆ ပိူၼ်ႈလီမူတ်း၊ ဢမ်ႇဝႃႈၵူၼ်းမိူင်းတၢႆ ပိူၼ်ႈၸႂ်လီမူတ်း၊ ပိူၼ်ႈၸေႃႇ ပိူၼ်ႈသိူဝ်း ပိူၼ်ႈတူပ်းမိုဝ်းပၼ်တိၵ်းတိၵ်း။ ၵမ်းၼႆႉ ပေႃးၶႃႈႁဵတ်းႁူင်ႁၢင် ႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်း ၼိုင်ႈၽိတ်းၼိုင်ႈပိူင်ႈတိၵ်းတိၵ်း ၼိုင်ႈမိူၵ်ႈၼိုင်ႈလိူင်ႈ ၼိုင်ႈၼၼ်ႉတိၵ်းတိၵ်းၼႆ ၵူၼ်းမိူင်းႁၼ်ၸင်းတိၵ်းတိၵ်းၼႆ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၼႆၼၼ်ႉလႄႈ ပိူၼ်ႈၸင်ႇဢိမ်ႇသိုၵ်း ဢိမ်ႇၵၢၼ်မိူင်း ဢိမ်ႇၵၢၼ်သိုၵ်းၵၼ်ဝႃႈၼၼ်။ ၽႂ်ဢမ်ႇၶႂ်ႈႁဵတ်းသိုၵ်းၵၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈပဵၼ်ၸိူင်ႉၼႆၼႃႇ။ ပျႃႉထၼႃႇမၼ်းႁၼ်ၼႃႇ ပီႈၼွင်ႉဝႃႈ ပေႃးႁဵတ်းသိုၵ်းၶူဝ်းၶဵဝ် မႃးယိုဝ်းၶူဝ်းလၢႆးၼႆၵေႃႈ ၶႃႈၵေႃႈယၢမ်ႈလၢတ်ႈလူး တႃႇသေႇတႃႇသေႇ။ ဢၼ်ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လီဝူၼ်ႉၼမ်ၼမ်။ ယိုဝ်းၵၼ်ဢဝ်လႆႈဢီႈသင်လႃႇ၊ တိုၵ်းၵၼ်ဢဝ်လႆႈဢီႈသင်လႃႇ၊ ဢဝ်ၵၼ်တၢႆဢဝ်လႆႈဢီႈသင်လႃႇ၊ ဢီႈသင်တူဝ်တွၼ်းမႃးလႃႇ၊ လႆႈၼႃႈလိၼ်တူဝ်တွၼ်းမႃးၼႆ တိၼ်တႃလူး။ မိူၼ်ၼင်ႇသိုၵ်း ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးၵေႃႈမိူၼ်ၵၼ်။ တိုၵ်းပေႉ RCSS လႆႈၵုမ်းၵမ်လႆႈၼႆႉ ၼႃႈလိၼ်ၼႆႉ သမ်ႉလႆႈၵုမ်းၵမ်လႆႈလူး သမ်ႉပၼ်ဝႃႉႁႂ်ႈၵဝ် ပီႈၼွင်ႉၼႃႇ။ ဝႃႉၵေႃႈ ဢဝ်သဵၼ်ႈတၢင်းပၢႆးမၢၵ်ႈမီး ႁႂ်ႈၶဝ်ႈမႃး သဵၼ်ႈတၢင်းပၢႆးမၢၵ်ႈမီး ၶဝ်ႈမႃး တီႈလႂ်မီးဝေႃႇႁႄႈ ဝေႃႇငိုၼ်း ဝေႃႇၶမ်း တီႈလႂ်မီးတူၼ်ႈမႆႉတူၼ်ႈတေႃႇၵေႃႈ ၶႂၢၵ်ႈဢဝ် ၶႂၢၵ်ႈၼႃႈတီႈ ၶႂၢၵ်ႈၼႃႈတီႈ ၸႂ်ႉၶူဝ်းၶဵဝ်ယိုဝ်း ၸွမ်းၵႂႃႇၸွမ်းၶူဝ်းၶဵဝ်ယိုဝ်း သေလႄႈ ႁဵတ်းၼႆတိၵ်းတိၵ်းၼႃႇ ပီႈၼွင်ႉ။ ၵေႃႈၼႆ ၵူၼ်းမိူင်းႁဝ်းလႆႈပၢႆႈလူး၊ ၵူၼ်းမိူင်းႁဝ်းတုၵ်ႉၶယၢပ်ႇၽိုတ်ႇလူး ဢၼ်ႁဵတ်းယၢမ်းလဵဝ်ၼႆႉ ပီႈၼွင်ႉႁဝ်းလႆႈလႄႈလူး။ သင်ၸိူဝ်ႉဝႃႈ ယိူဝ်ႈၵူၼ်းမိူင်းႁဝ်းလႆႈၶျၢမ်းသႃႇ ယိူဝ်ႈၵူၼ်းမိူင်းႁဝ်းလႆႈၵတ်းယဵၼ် ယိူဝ်ႈဝႃႈလႆႈဢုပ်ႉပိူင်ႇၽွင်းငမ်း ႁင်းၶေႃ မိူၼ်ၼင်ႇ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ယိူဝ်ႈၵေႃႈလႆႈဢုပ်ႉပိူင်ႇၽွင်းငမ်းႁင်းၶေႃ မီးၽႂ်ယႃႉ မီးၽႂ်သေႇ မိူၼ်ၼင်ႇပလွင်တဢၢင်းၶဝ် ပိူၼ်ႈၵေႃႈယိုဝ်းလႆႈ ပိူၼ်ႈလႆႈၵေႃႈပိူၼ်ႈလႆႈ မိူၼ်ၼင်ႇပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးၼႆႉ ယိူဝ်ႈၵေႃႈ ထၢမ်ပၼ်ဝႃႈႁႂ်ႈလူး ၵမ်းလိုၼ်းသုတ်းမႃးၵေႃႈ ၶႃႈၵေႃႈပဵၼ် ၶဝ်ၵေႃႈဝႃႈလူးဝႃႈ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးၼႆႉ ႁိုဝ်ၵေႃႈပဵၼ်ဝႃႉယဝ်ႉ ပဵၼ်ဝႃႉလႅင်ၼၼ်ႉယဝ်ႉ ႁိုဝ်ၵေႃႈပဵၼ်ဝႃႉလႅင်ယဝ်ႉ ၼႆၵေႃႈ ၶႃႈလႃႈလူးဝႃႈ ၸဝ်ႈမိူင်းသႅင်ၾႃႉသႅင်ဝႃႉ တီႈၼၼ်ႈၵေႃႈပဵၼ်ဝႃႉဢဝ်လူး ပီႈၼွင်ႉၶႃႈ။ ၶဝ်ၵေႃႈထွမ်ႇပဝ်ႇဢီႈသင်ယူႇလူး ၶဝ်ဢမ်ႇထွမ်ႇလွၵ်ႇ ဢေႃးၸႃႇဢႃႇၼႃႇ ၸဝ်ႈပၢၵ်ႇၾႃႉၼၼ်ႉ ၶဝ်ဢမ်ႇထွမ်ႇလွၵ်ႇ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈပိူၼ်ႈၵမ်လႆႈမူတ်းယဝ်ႉလူး ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈပႃႇတီႇ ၵေႃႉသိုၵ်းၵေႃႉႁၢၼ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ႁဝ်းၶႃႈ ဢၼ်ႁဝ်းၶႃႈဢွၵ်ႇမႃးယိုဝ်းလႆႈၵႃႈၼႃႈၼႆႉ ယိုဝ်းလႆႈၶူဝ်းလၢႆး ၶူဝ်းလၢႆးယိုဝ်းလႆႈၶူဝ်းၶဵဝ်ၼႆၼၼ်ႉ ပေႃးယိုဝ်းလႆႈတႆးတေႃႇတႆးၼႆႉ ၵဝ်ၶႃႈဝႃႈတႄႉ ႁဝ်းၶႃႈပျႃးၼႄၼမ်ႉငိူဝ်ႈပိူၼ်ႈၵူၺ်း။ ပျႃးၼႄတဢၢင်းၶဝ် ပျႃးၼႄၵေႃႉၵၢင်ႉၶဝ် ပိူၼ်ႈၵေႃႈဝႃႈ ဢိူဝ်ႈ ယိုဝ်းၵၼ်တၢႆၼမ်ၼမ်လႄႈ ယိုဝ်းၵၼ်တၢႆၼမ်ၼမ်လႄႈ ၶူဝ်းၶဵဝ် ယိုဝ်းၵၼ်တၢႆၼမ်လႄႈ ၶူဝ်းလၢႆး ပိူၼ်ႈၵေႃႈဝႃႈၼႆ ၸိုင်ႁဝ်းၵေႃႈ ပီႈၼွင်ႉၶႃႈ ပိူၼ်ႈၵေႃႈတူၵ်းမိုဝ်းၵႂႃႇၼႆၵေႃႈ ဢိူဝ်ႈ ႁဝ်းတႃႇတၢႆၼမ်ၼမ်ၼႆႉ ပိူၼ်ႈဝႃႈ ႁူႉယႂ်ႇယိုဝ်းၵၼ်လႄႈ တွင်းပိူၼ်ႈဝႃႈ ႁိုဝ် ၶူဝ်းၶဵဝ်ၶူဝ်းလၢႆး ႁူႉပဵၼ်ၼိူဝ်ႉလိူတ်ႈလဵဝ်ၵၼ် သူပႆႇယိုဝ်းၵၼ် တွင်းပိူၼ်ႈဝႃႈ ဢဝ်လႄႈ မၢၵ်ႇပွင်ယိုဝ်းလႄႈ ပၢတ်ႇလႄႈ တႅၼ်းလႄႈၼႆ ပိူၼ်ႈဝႃႈ ၶူဝ်းၶဵဝ်ၸိူင်ႉၼၼ် တီႈၵိၼ်ၸိူင်ႉၼႆ ပီႈၼွင်ႉၶႃႈ။ ၵွၼ်ႇပူၼ်ႉၶိုၼ်း ၵႃႈလင်မႃးတေႃႇႁၼ် ယၢမ်းလဵဝ်ၼႆႉၵေႃႈ ပိူၼ်ႈဝႃႈၸိူင်ႉၼၼ် တီႈၼႆႈ ပိူၼ်ႈၼႆႉ ၵိၼ်ၵျေႃႇတီႈၵေႃႈ ၵိၼ်ၵျေႃႇ ဢွၵ်ႇၵႂၢၵ်ႈၵၼ်ၼႂ်းႁူင်း တီႈၶူဝ် တီႈဢဝ်ၵၼ်တၢႆထႅင်ႈဢႃႈ ၶူဝ်းၶဵဝ်ၶူဝ်းလၢႆး ပၢတ်ႇၵၼ်တၢႆထႅင်ႈယဝ်ႉ ၶူဝ်းၶဵဝ်ၶူဝ်းလၢႆး ဝၢၼ်ႈၵူၼ်းမိူင်းတႆးႁဝ်း ပၢႆႈထႅင်ႈယဝ်ႉၼႆ ပိူၼ်ႈၵေႃႈဝႃႈၸိူင်ႉၼၼ်ၵူၺ်း ပီႈၼွင်ႉၶႃႈ။ မၢၼ်ႈၵေႃႈမႃးပွႆႇသႂ်ႇဝၢၼ်ႈတႆးၸိူဝ်းၼၼ်ႉ မၼ်းၵေႃႈတိူဝ်ႉယၢၼ်ၵုင်ႇမၼ်းၼႆလႄႈလူး ပီႈၼွင်ႉႁဝ်းၶႃႈ ဝူၼ်ႉတူၺ်းလႄႈ ၽႂ်လႆႈသုမ်းၼႃႇ။ ၵမ်းမၢၼ်ႈမႃးယွတ်ႇပၼ်တႆး ၵူၼ်းမိူင်းႁဝ်းပၢႆႈ ႁႂ်ႈမုၼ်ၸဝ်ႈဝႃႈၼၼ်ႉၼႃႇ ၵႂႃႇယူႇတီႈလႂ် ႁႃႉ။ မုၼ်ၸဝ်ႈဢၼ်ႁေႃးတြႃးၼၼ်ႉ ဢၼ်ႁေႃး ဢၼ်ပၼ်သၽေႃးတြႃးၼၼ်ႉ ၵူၼ်းမိူင်းထႆးဝႃႈ သမ်ႉမႃးႁၵ်ႉတႆး ႁၵ်ႉမႃးၽႅၼ်ႇလိၼ်တႆးဝႃႈ သမ်ႉယူႇမိူင်းထႆး ယူႇမိူင်းၶႄႇၼႃႇ ဝူၼ်ႉတူၺ်းလူး။ မိူဝ်ႈၼင်ႈလႄႈ ၵျွင်းၼိမ်ႇမၢၼ်ႇ ဢဝ်မၢၵ်ႇပေသႂ်ႇ ပေသႂ်ႇၼၼ်ႉ သမ်ႉပွႆႇႁၢမ်းႁႅင်းၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵေႃႈၶႃႈၸင်ႇဝႃႈ မႃးႁၼ်ယဝ်ႉ ၵမ်းၼႆႉ ဢၢႆႈတႆးဢွၼ်ႇၵေႃႈဝႃႈ ၶူဝ်းၶဵဝ်ၵျႃႉ ၶူဝ်းၶဵဝ်ၵတ်ႉ ၶူဝ်းၶဵဝ်ၶႅၼ်ႇ ပေႉ RCSS လိုဝ်း RCSS ဝႃႈ ၵမ်းၼၼ်ႉၼႃႇ ဝႃႈ RCSS ပႆသွၵ်ႈပႆတဝ်ၶဝ်ဝႃႈ။ ၵဝ်ၶႃႈမႃးတူၺ်းၵမ်းၼႆႉမႃး RCSS ၵေႃႈ ႁဝ်းၵေႃႈဝႃႈ ႁဝ်းပေႉ ၽႂ်ပေႉၽႂ်ၵၢၼ်ႉတႄႉ ႁဝ်းၶႃႈဢမ်ႇႁူႉ။ ဢၼ်ႁဝ်းၶႃႈႁူႉတႄႉတႄႉ ႁဝ်းၶႃႈသုမ်းမူတ်းဢႃႈ။ ၶူဝ်းလၢႆးၵေႃႈသုမ်း ၶူဝ်းၶဵဝ်ၵေႃႈသုမ်းဢႃႈ။ ပေႃးပဵၼ်တႆးၸႅတ်ႈၸႅတ်ႈၼႃႇ ဢၼ်ႁဝ်းၶႃႈၵေႃႈပဵၼ်ၶီႈၶႃႈပိူၼ်ႈ ဢၼ်ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝႃႈၼႆ ပဵၼ်ၶီႈၶႃႈပိူၼ်ႈၼၼ်ႉ ပဵၼ်တႆးႁဝ်းၶႃႈသုမ်းမူတ်းဢႃႈ။ ပဵၼ်လုၵ်ႈပေႃႈမႄႈတႆးလူး ပီႈၼွင်ႉႁဝ်းၶႃႈ။ ထွတ်ႇသိူဝ်ႈၶူဝ်းၶဵဝ်ဢွၵ်ႇ ထွတ်ႇလၢဝ်သိူဝ်ႈလၢဝ်လႅင်ဢွၵ်ႇ မၢၵ်ႇႁူဝ်လၢဝ်လႅင်ဢွၵ်ႇၵေႃႈ ပဵၼ်လုၵ်ႈမႄႈတႆး ပွတ်းႁွင်ႇႁဝ်းၶႃႈလူး ပွတ်းၸၢၼ်းႁဝ်းၶႃႈလူး။ ဝူၼ်ႉတူၺ်းလႄႈ ၶႃႈလႆႈသုမ်းၼႃႇ။ ႁဝ်းၶႃႈသုမ်းမူတ်းမူတ်းဢႃႈၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ မၼ်းမီးၽွၼ်းလီသင်ၼႆ ဢၢႆႈတႆးဢွၼ်ႇဢိူၺ်းၼႆ ဢၼ်ၼၼ်ႉတႄႉ ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးလူး ပဵၼ်ဝႃႉလႅင်ဢႃႈလူး မႃးဢၢႆႈသွႆးသုဝၼ်း မႃးဢၢႆႈတႆးဢွၼ်ႇ ပဵၼ်ဝႃႉလူး ပီႈၼွင်ႉၶႃႈ။ မၼ်းပဵၼ်သိုၵ်းဝႃႉလႅင်ဢႃႈလူး မိူဝ်ႈလဵဝ်ၼႆႉ ပဵၼ်ၼႃႇ ပဵၼ်ဝႃႉလႅင်လူး ၶူဝ်းၶဵဝ်ဝႃႉလႅင်ၼႆႉ ပီႈၼွင်ႉ ၶူဝ်းၶဵဝ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ဝႃႉလႅင်ၼႆႉလူး ပီႈၼွင်ႉၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၸႂ် တေမိူဝ်ႈလႂ်လႂ် ပၢၼ်ၵူႈပွၵ်ႈ ၵူႈပွၵ်ႈ ပေႃးၶဝ်ဢွၵ်ႇၶၢဝ်ႇၶဝ်ၼႆႉ တႆးမႂ်ႇ တႆးမႂ်ႇ ၶၢဝ်ႇတႆးမႂ်ႇၼႆႉ ဢွၵ်ႇတႆးမႂ်ႇ တင်းပၢင်သၢင်းၼႆႉ ႁဝ်းပေႉၼႃႇ ႁဝ်းၵၼ်ႉၼႃႇ ၶႅၼ်ႇၼႃႇ ပဵၼ်ၵူႈတီႈဢႃႈ ပီႈၼွင်ႉ ၵူၼ်းမိူင်းႁဝ်းထွမ်ႇၼႆႉ ၵၼ်ႉၼႃႇ ၵၼ်ႉၼႃႇ ၶႅၼ်ႇၼႃႇ ဢဝ်တႆးမႂ်ႇၼႆႉ ၵၼ်ႉၼႃႇ ၵၼ်ႉၼႃႇ ၶႅၼ်ႇၼႃႇ ပေႉဝႃႈတီႈတီႈ ပေႉမၢၼ်ႈလူးတီႈ တေႃႇႁၼ်ယၢမ်းလဵဝ်ၼႃႇ ၶဝ်ဢွၵ်ႇၶၢဝ်ႇၼႃႇ မီးလွင်ႈတၢႆ မီးလွင်ႈလူမ်ႉ မီးလွင်ႈသုမ်း ပေႉဝႃႈၵူႈတီႈဢႃႈ။ မိူဝ်ႈၵူႈပွၵ်ႈၵေႃႈ ၶဝ်ယိုဝ်းမၢၼ်ႈၵေႃႈ ပေႉၵၼ်ၼၼ်ႉၼေႃႈ ပေႉၵၼ်ၼၼ်ႉၼေႃႈ ပေႉၵၼ်ၼၼ်ႉၼေႃႈ။ တေႃႇမိူဝ်ႈႁၼ်ယၢမ်းလဵဝ် ပီႈၼွင်ႉႁဝ်း ဝူၼ်ႉလႆႈလူး ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး ၸဵမ်မိူဝ်ႈၵူႈပွၵ်ႈ ၵူႈပွၵ်ႈ ၶဝ်မီးတၼ်း မီးႁူင်းပွႆႇသဵင်မိူၼ်ၵၼ် မိူဝ်ႈၵူႈပွၵ်ႈၼႃႇ ၶဝ်ပွႆႇမႃး တီႈလႂ်တႄႉဢမ်ႇႁူႉ။ ယိုဝ်းမၢၼ်ႈၶၼၢတ်ႈ ပေႉၼႆ ၵေႃႈမႆႈတႆးႁဝ်း ႁွမ်ၸင်းမၢၼ်ႈၼႆႉ မိူဝ်ႈၵူႈပွၵ်ႈၼႃႇ ၵူၼ်းမိူင်းႁဝ်း ပၼ်ႁႅင်း တႆးမႂ်ႇၼႆႉ ၵျႃႉၼႃႇႁေ ယိုဝ်းမၢၼ်ႈပေႉ ယိုဝ်းမၢၼ်ႈပေႉၼႆ ထွမ်ႇယူႇၼႂ်းၼၼ်ႉၼႆႉ ႁဝ်းၶႃႈဢမ်ႇႁူႉဢမ်ႇႁၼ်။ ၵမ်းၼႆႉ ဢၼ်ႁူႉဢၼ်တႄႉ ပေႃႈမႄႈၵူၼ်းမိူင်းႁဝ်း ယူႇၼႂ်းဢေႇရီႇယႃႇၼၼ်ႉ တေႁူႉလီဢႃႈ။ ပီႈၼွင်ႉတေႁူႉလီ ႁူႉလီႁဝ်းၶႃႈ။ ၽႂ်ၵေႃႈသွၵ်ႈၵႂႃႇတဝ်ႈၽႂ်ဢွၼ်တၢင်း၊ ၽႂ်ပႃးၸိူဝ်ႉၶိူဝ်းပိူၼ်ႈမႃးသွၵ်ႈမႃးတဝ်ႈဢွၼ်တၢင်း၊ ၽႂ်ပႃးၸိူဝ်ႉၶိူဝ်းပိူၼ်ႈမႃးသုၵ်ႉမႃးယုင်ႈ ၼႂ်းဝၢၼ်ႈၼႂ်းၼႃး ၼႂ်းႁိူဝ်ႈၼႂ်းသူၼ် ၼႂ်းႁိူဝ်ႈ ၵူၼ်းပေႃႈမႄႈၵူၼ်းမိူင်းတႆးႁဝ်းၼႆႉၵေႃႈ ၵူၼ်းမိူင်းတႆးၶႃႈ ႁူႉမူတ်းဢႃႈ ႁူၼူၵ်ႇတႃမွတ်ႇဢႃႈ မိူဝ်ႈလဵဝ်ၼႆႉ ပိၵ်ႉလႄႈလူး ပီႈၼွင်ႉၶႃႈ။ ဢၼ်တႄႉမၼ်းၼၼ်ႉ မၼ်းလၢတ်ႈ မၼ်းပျႃးၼႄမၢၵ်ႇႁူမၢၵ်ႇတႃၵူၼ်းမိူင်းယူႇၼႃႇ။ ဢၼ်ၼႆႉၵေႃႈ ဢၢႆႈတႆးဢွၼ်ႇမႃး ပႅတ်ႉၼႆႉၵေႃႈ မၼ်းၵေႃႈပဵၼ်ဢၢႆႈၸွၵ်ႇၸၢင်ႈပႅတ်ႉဢႃႈ။ ပေႃးမႃးလၢတ်ႈမၢၼ်ႇမႅၼ်ႈၵေႃႈ ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉဢႃႈၶႃႈၼႃႈ။ မိူၼ်ပႅတ်ႉပိူၼ်ႈပိူၼ်ႈၼိုင်ႈ ၶႅၼ်းယုမ်ႇမၼ်းဢႃႈ ႁႂ်ႈၼႃႈ ပီႈၼွင်ႉၼႃႈ။ ၵေႃႈမိူၼ်ၵူၼ်းမိူင်းႁူႉလူး ဢၼ်လွင်ႈပိူင်ပဵၼ်တႄႉမၼ်းဝႃႈ ၽႂ်မႃးသွၵ်ႈၽႂ် ၽႂ်မႃးတိုၵ်းၽႂ် ၵၢၼ်မိူင်းၵၢၼ်သိုၵ်းၼႆႉ လႄႈ ၽႂ်ယူႇၼႂ်းၶူဝ်းၶဵဝ် သႂ်ႇၶူဝ်းၶဵဝ် ၵႂၢမ်းတႆးသမ်ႉမေႃ ႁဵတ်းၸိူင်ႉၼႆ လၢတ်ႈၵႂၢမ်းဝႃႉလၢႆလၢႆ ႁဵတ်းၸိူင်ႉၼႆ ၵူၼ်းမိူင်းႁဝ်းႁူႉမူတ်းဢႃႈ ၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉၵေႃႈ ၵဝ်ၶႃႈၸင်ႇဝႃႈ တီႈၵဝ်ဢွၵ်ႇမႃးလၢတ်ႈမိူဝ်ႈၼႆႉ တိုၵ်ႉယဝ်ႉလႆႈဢီႈသင်၊ တိုၵ်ႉယဝ်ႉတႆးႁဝ်းလႆႈဢီႈသင်၊ တိုၵ်ႉယဝ်ႉၽႅၼ်ႇလိၼ်တႆးႁဝ်းလႆႈဢီႈသင်၊ ပတ်ႉလႅဝ်းၽႅၼ်ႇလိၼ်တႆးႁဝ်းလႆႈဢီႈသင်၊ ဢၼ်ဝႃႈႁတ်းတိုၵ်းႁတ်းတၢႆ ႁတ်းတိုၵ်းႁတ်းတၢႆ တိၵ်းတိၵ်းၼၼ်ႉ ဢၼ်ၼႆႉႁႃႉ ပဵၼ်ၸိူင်ႉၼႆၶႃႈႁႃႉ။ ၼမ်ႉၵတ်ႉတၢင်းၶႅၼ်ႇတႆးႁဝ်းၶႃႈၼႆႉ မီးၵႃႈၼၼ်ႉၵူၺ်းၶႃႈႁႃႉ။ ပီႈၼွင်ႉႁဝ်းဝူၼ်ႉလီလူး၊ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉၸွမ်းပႃႇတီႇမၼ်းၶူဝ်းၶဵဝ်ဝၢၼ်ႈႁႆးလူး၊ ဝူၼ်ႉတူၺ်းလီၶႃႈလူး၊ လႆႈသင်လၢႆလၢႆ ၵေႃႈၸၢင်ႈႁဵတ်းတိၵ်းတိၵ်း တင်းသၢင်ႈတိၵ်းတိၵ်း ပၼ်ႁႃၼႂ်းၵႄႈၵၢင်ႁဝ်းၶႃႈၼႆႉ။ တႄႉတီႈဝႃႈတေၵႄႈလိတ်ႈပၼ်ႁႃၼႆႉ ဢမ်ႇၵႄႈလိတ်ႈ ဢမ်ႇၵႄႈလိတ်ႈပၼ် ဢမ်ႇၵႄႈလိတ်ႈပၼ်ႁႃ သမ်ႉသၢင်ႈပၼ်ႁႃတိၵ်းတိၵ်း သမ်ႉၼႄၵူၼ်းမိူင်း ၵမ်းလိုၼ်းသုတ်းမႃး ပူဝ်ႉသႂ်ႇၵူၼ်းမိူင်း ဢဝ်မႃးဝုၼ်ႇၸဝ်ႈပွတ်းႁွင်ႇ ပူဝ်ႉလၢတ်ႈၵႂၢမ်းၵေႃႈ ပူဝ်ႉသႂ်ႇၵူၼ်းမိူင်း ပၼ်ႁႃပႅတ်ႈၵူၼ်းမိူင်း ပၼ်ႁႃပႅတ်ႈၵူၼ်းဝၢၼ်ႈၵူၼ်းမိူင်းထႅင်ႈ ဝႃႈႁူႉၽၢႆႇၶၢႆႉပႅတ်ႈဝၢၼ်ႈပႅတ်ႈမိူင်းဝႃႈ။ ပေႃးဝၢၼ်ႈမိူင်း ပေႃးဢမ်ႇယူႇ ပိူၼ်ႈမႃးယူႇႁႅဝ်း ၼႆတီႈယူႇလႃႇႁႃႉ။ ဢွၼ်ႁူဝ်ထူဝ်းၼႃႈပိူၼ်ႈယူႇလႄႈ ဢုၼ်ႇၸဝ်ႈပႃးၼၼ်ႉ ၵဝ်ၶႃႈလၢတ်ႈလူး ၵူၼ်းပၢႆႈၽေးၸိူဝ်းၼၼ်ႉ ႁွင်ႉမိူဝ်းယူႇၸွမ်းၶိုၼ်းမူတ်းမူတ်းလႄႈ ဝႃႈၼႆ ႁၢမ်းၵေႃႈမိူဝ်းပူၵ်းမိူဝ်းတင်ႈၶိုၼ်း ယႃႇပေပၼ်ႁၢမ်းၵျွင်းၼႆ ႁၢမ်းၵေႃႈမိူဝ်းပူၵ်းမိူဝ်းတင်ႈၶိုၼ်းၵျွင်းၸိူဝ်းၼၼ်ႉၼႃႇ လၢတ်ႈလႄႈ ႁေႃးလႄႈ ဢုၼ်ႇၸဝ်ႈဢုၼ်ႇၸၢင်း ႁူႉၸႂ်ပေပၢႆႈၼႃႈဝၢၼ်ႈ ၵျွင်းႁဝ်းႁၢမ်းမူတ်းဢဝ်မုၼ် ပေႃးဝၢၼ်ႈႁၢမ်းၵေႃႈ ၵျွင်းႁဝ်းၼႆႉ တေဢမ်ႇလႆႈႁၢမ်းၼႄ ႁဵတ်းလႄႈ မၼ်းၸႂ်ႈၼႆ ပီႈၼွင်ႉၶႃႈ။ ၼႂ်းၵျွင်းၵေႃႈႁၢမ်း ဝၢၼ်ႈၵေႃႈႁၢမ်းလူး ႁႅင်းဢုၼ်ႇၸဝ်ႈပႃးၼၼ်ႉ မၼ်းတူၺ်း ဝၢၼ်ႈႁၢမ်းသေတႃႉ ၵျွင်းႁဝ်းဢမ်ႇလူဝ်ႇလႆႈႁၢမ်းၼႃႇၼႆၵေႃႈ ႁေႃးလႆႈၽႃႇသင်ႇၶႃႇ မႃးယူႇၸွမ်းလႄႈ မႃးယူႇလႄႈ ပေႃးႁဝ်းမႃးယူႇတီႈၵျွင်းၵေႃႈ ၼႆ တၵႃႇတေမႃးၸွမ်းႁဝ်းၵူၺ်း တေမႃးႁႃႁဝ်းၵူၺ်းၼႆ ႁဵတ်းလႄႈ ဢဝ်လႄႈ ႁဝ်းၶႃႈဢမ်ႇဝႃႈသင် သိုင်ႈသိုင်ႈၼႆ ပဵၼ်ၽွၼ်းလီတႃႇတႆး၊ ပေႃးပဵၼ်ၽွၼ်းလီတႃႇတႆး တႃႇၽႅၼ်ႇလိၼ် တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်း တႃႇလုၵ်ႈမေး ပေႃႈမႄႈၵူၼ်းမိူင်းတႆး ၼေႃႇတႅၼ်းၶိူဝ်းၼႃႇ ၵႃႈတၢင်းၼႃႈၶၢဝ်းတၢင်း 500 ပီႁိုဝ် 100 ပီႁိုဝ် 200 ပီ 300 ပီႁိုဝ်ၼႆ ယႃႇႁႂ်ႈၸိူဝ်ႉၶိူဝ်းႁဝ်းႁၢႆ ဝၢၼ်ႈမိူင်းႁဝ်း လူႉၵူၼ်ႇပင်းၼၼ်ႉ ႁဵတ်းၶႃႈလႄႈ ႁဝ်းၶႃႈဢမ်ႇဝႃႈသင်။ ၼႆႉၼိုင်ႈႁဵတ်းၼိုင်ႈ လူႉၼိုင်ႈ ၵူၼ်ႇၼိုင်ႈပင်းၼိုင်ႈ ၵူၼ်ႇၼိုင်ႈပင်းတိၵ်းတိၵ်းၼႆႉ သမ်ႉမႃးၼုၵ်ႉမႃးတိုဝ်ႉမႃးတၼ်းတိၵ်းတိၵ်းၼႆႉ ပီႈၼွင်ႉႁဝ်းၶႃႈၼႃႇ မႂ်ႇသုင် တွင်းမီး ဢႃႇ လႄႈ ၵႃႈၼၼ်ႉၵွၼ်ႇၼႃႇ ပီႈၼွင်ႉၶႃႈၼႃႇ ၵိၼ်ၶဝ်ႈမုၼ်းၸွၵ်း။